ယႃႁႅင်းၵူၼ်းၸၢႆး ဢၼ်ပဵၼ်သၵွႆးၼႆႉ ၸင်ႇၸွႆႈႁႂ်ႈမီးလုၵ်ႈလႆႈယူႇႁႃႉ ၼႆၶႃႈၼေႃႈ။ မီးလၢႆလၢႆၵေႃႉ ထၢမ်မႃးၼမ်တႄႉတႄႉဝႃႈဝႃႈၶႃႈ။ ၵွပ်ႈၼၼ်လႄႈ တေၶိုၼ်းၵႂႃႇတူၺ်းပၼ်ဝႃႈ ၸင်ႇမၼ်းလႆႈယူႇႁႃႉၼႆ မၼ်းၵေႃႈတေမီးလၢႆလၢႆလွင်ႈတၢင်းၶႃႈၼေႃႈ တီႈဢၼ်မီးလုၵ်ႈလႆႈႁႃႉ ဢမ်ႇမီးလုၵ်ႈၼႆ။ ၵူၺ်းၵႃႈ ပီႈၶဝ် ၵေႃႉၼိုင်ႈ ၵႂႃႇသိုဝ်ႉႁႂ်ႈၵေႃႈ ၵႂႃႇၵိၼ်ယဝ်ႉႁႂ်ႈၵေႃႈ ဢၼ်ပဵၼ်ၶဝ်မီးလုၵ်ႈၶႃႈၼေႃႈ။ တေႁႂ်ႈၵႂႃႇထွမ်ႇသဵင်ၽၢႆႇပီႈၶဝ် ဢၼ်ၼၼ်ႉၶႃႈၼေႃႈ။ ဢမ်ႇၸႂ်ႈတူဝ်ၶဝ်ၼင်ႇၵွၼ်ႇ ၵူၺ်းၵႃႈပဵၼ်ပီႈထႅင်ႈၵေႃႉၼိုင်ႈ ၶိုၼ်းမႃးသိုပ်ႇသိုဝ်ႉတီႈၶဝ်ၵႂႃႇ ၸိူင်ႉၼႆၶႃႈဢေႃႈ။ မိူဝ်ႈတၢင်းၼႆႉ ဢဝ်ၵၼ်လႆႈ 4-5 ပီယဝ်ႉ မီးလုၵ်ႈၼႆဝႃႈၶႃႈ။ ၵႂႃႇပျႃးမိူင်းထႆးမႃး မီး တေႃႈလဵဝ်ၼႆႉ မိူင်းထႆးပိူၼ်ႈၸၢင်ႈၵႂႃႇပျႃးၼၼ်ႉၼႃႇၼေႃႈ။ လႄႈ မီးၵေႃႉဢဝ်ၶိုၼ်းမီးပျႃးၼႆၼႃႇ။ ၽိူဝ်ႇ 3-4 ပီယဝ်ႉ ဢဝ်သိုဝ်ႉၵိၼ်ယႃႈႁႅင်း ဢၼ်ၵူၼ်းၸၢႆးၼႆႉလႄႈၼႆ ဝႃႈယူႇတီႈၵေႃႈ ၶိုၵ်ႉၶႅမ်ႉမိူဝ်ႈၼႆႉ ၶႆႈၼႄၶဝ်လႄႈ သိုဝ်ႉမိူဝ်းၵိၼ်ဢႅပ်ႇၼႆ ၵမ်းၼႆႉ သမ်ႉမဵင်းပႃးတွင်ႉဝႃႈ ၸႂ်ႈပႃးတီႈယႃႈၼၼ်ႉဝႃႈၼႆ မၼ်း ၶဝ်ၵေႃႈထၢမ်ၵႂႃႇၼႆဝႃႈ ပႆႇႁူႉတီႈပွင်ႇဝႃႈ။ တႄႉတႄႉမၼ်း တွၼ်ႈတီႈဢၼ်ဢမ်ႇမီးလုၵ်ႈလႆႈ တွၼ်ႈတီႈၼႆႉၼႆၸိုင်ၼႆ မၼ်းတေမီးလၢႆလၢႆလွင်ႈတၢင်းၶႃႈၼေႃႈ။ ယွၼ်ႉပိူဝ်ႈၽၢႆႇၵူၼ်းၸၢႆးပဵၼ်မၼ်ႁႃႉ ဢမ်ႇၸိုင်ၵေႃႈ ယွၼ်ႉပိူဝ်ႈၽၢႆႇၼၢင်းယိင်းပဵၼ်မၼ်ႁႃႉ ဢမ်ႇၸိုင်ၵေႃႈ တင်းသွင်ၵေႃႉဢမ်ႇပဵၼ်မၼ် ယွၼ်ႉပိူဝ်ႈဢၼ်ပဵၼ်ၽၢႆႇၵူၼ်းၸၢႆးၵေႃႈၼႆ ၼမ်ႉဢသုၸိဢမ်ႇၶႅင်လႅင်းလႄႈ ႁဵတ်းႁႂ်ႈဢမ်ႇမီးလုၵ်ႈလႆႈႁႃႉ ဢမ်ႇၸိုင်ၵေႃႈၼႆ ၽၢႆႇၼၢင်းယိင်း ယွၼ်ႉပိူဝ်ႈၶႆႇဢၼ်ပဵၼ်တီႈၼႂ်းႁူင်းၶႆႇ တီႈၼႂ်းႁူင်းလုၵ်ႈ ဢမ်ႇတူၵ်းၶႆႇလႄႈၼႆ ႁဵတ်းႁႂ်ႈဢၼ်ပဵၼ် ဢမ်ႇႁပ်ႉလႆႈၼမ်ႉ ဢၼ်ပဵၼ်မႅင်းဢသုၸိ ၵူၼ်းၸၢႆးႁႄၵေႃႈ ႁဵတ်းႁႂ်ႈဢမ်ႇမီးလုၵ်ႈလႆႈႁႃႉၼႆ မၼ်းတေမီးလၢႆလၢႆလွင်ႈတၢင်းၶႃႈဢေႃႈ။ ယဝ်ႉၵေႃႈ ဢၼ်ၵိၼ်ၵႂႃႇသၵွႆးႁႄၵေႃႈ မီးလုၵ်ႈၵႂႃႇၵေႃႈ မီးပဵၼ်လၢႆလၢႆၵူႈမိူင်းၵူၼ်းပႃးမိူၼ်ၵၼ်ၶႃႈၼေႃႈ။ ယူႇတီႈၵူႈၼိုင်ႈလႄႈၵူႈၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၼၼ်ႉၶႃႈၼႃႇၼႄႇ။ ၵမ်းၼႆႉ ဢၼ်ပဵၼ်လွင်ႈတၢင်းတီႈဢၼ်ဢမ်ႇမီးလုၵ်ႈလႆႈၼႆႉသမ်ႉၼႆၶႃႈ တေဢဝ်ဝီႇတီႇဢူဝ်ႇၽၢႆႇတၢင်းထႆးၶႃႈၼေႃႈ။ ပေႃးဝႃႈပွင်ႇၸႂ်ၽၢႆႇတၢင်းထႆးၼႆ ၶဝ်ႈၵႂႃႇလဵပ်ႈႁဵၼ်းလႆႈ ယွၼ်ႉပိူဝ်ႈမၼ်းၵေႃႈလွင်ႈယႂ်ႇတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၼႃႈႁိူၼ်းႁႄၵေႃႈ ဢမ်ႇမီးလုၵ်ႈၼႆၵေႃႈ မၼ်းၵေႃႈ တႃႇႁဝ်း မၼ်းၵေႃႈဢမ်ႇမီးတီႈပွင်ႇဢႃႈ ၶႂ်ႈဝႃႈမၼ်းတႄႉၵေႃႈၼၼ်ႉၼႃႇၼႄႇ။ ဝႃႈလီၸႂ်တႄႉၵေႃႈ ႁႂ်ႈမၼ်းမီးလုၵ်ႈတႄႉတိူဝ်းၶႅမ်ႉ ၵွပ်ႈၼၼ်လႄႈ ၶိုၼ်းၵႂႃႇလဵပ်ႈႁဵၼ်းတူၺ်းလႆႈၶႃႈၼႃႇ။ မီးလွင်ႈတၢင်းၼိုင်ႈ ဢၼ်ပဵၼ်ၵူၼ်းၸၢႆးတီႈဢၼ်ႁဵတ်းႁႂ်ႈၶဝ်ဢမ်ႇမီးလုၵ်ႈလႆႈၵေႃႈၼႆႉ ပေႃးၼွၵ်ႈလိူဝ်သေၶဝ်ဢမ်ႇပဵၼ်မၼ်ယဝ်ႉ ၼွၵ်ႈလိူဝ်သေၶဝ်ဢမ်ႇပဵၼ်မၼ်ယဝ်ႉ ႁႄၵေႃႈၼႆႉ ၼမ်ႉဢသုၸိဢမ်ႇလူင်းလႆႈလီ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈၼႆႉ လွတ်ႇဢသုၸိ ဢၼ်တေလူင်းလႆႈၼမ်ႉဢသုၸိၼၼ်ႉ မၼ်းတၼ်လႄႈသင်ႁႃႉ ဢမ်ႇၼၼ်ၵေႃႈ မၼ်းတေပဵၼ်ယွၼ်ႉပိူဝ်ႈ ဢၼ်ပဵၼ်ၶႆႇလႄႈသင်ႁႃႉၼႆႉ တေပဵၼ်မီးလၢႆလၢႆလွင်ႈၶႃႈၼေႃႈ။ ၶႃႈၵေႃႈ ၸူးၶိုၼ်းတေဢဝ်ဝီႇတီႇဢူဝ်ႇၽၢႆႇၶုၼ်မေႃၽၢႆႇတၢင်းထႆး သပ်းလႅင်းၼႄပၼ်ဝႆႉ ႁႄၵေႃႈ ဝၢင်းဝႆႉပၼ်တၢင်းတႂ်ႈၼႆႉၶႃႈ။ ယဝ်ႉၵေႃႈ ပေႃးပဵၼ်ၽၢႆႇပၼ်ႁႃၽၢႆႇတၢင်းၼၢင်းယိင်းဢိူဝ်ႈၼႆၵေႃႈ ယွၼ်ႉပိူဝ်ႈဝႃႈ လွတ်ႇတီႈဢၼ်တေႁဵတ်း တီႈဢၼ်ပဵၼ်ၵိူတ်ႇဢွၵ်ႇမႃးပၼ်ၶႆႇၼၼ်ႉ ယွၼ်ႉပိူဝ်ႈမၼ်းတၼ်လႄႈ ႁဵတ်းႁႂ်ႈမီးဢၼ်မႃးပိၵ်ႉၶႆႇမၼ်း ဝႃႈၸိူင်ႉၼႆ မႃးပိၵ်ႉလေႃးႁႃႉ ႁႄၵေႃႈ ႁဵတ်းႁႂ်ႈဢၼ်ပဵၼ်ဢမ်ႇတႅၵ်ႇၶႆႇလူင်းမႃးလႆႈ ဝႃႈၸိူင်ႉၼႆၵေႃႈ မၼ်းႁဵတ်းႁႂ်ႈဢမ်ႇမီးၶႆႇတွၼ်ႈတႃႇတေမႃးႁပ်ႉၼမ်ႉဢသုၸိလႆႈၼႆ ၸိူင်ႉၼႆၶႃႈၼေႃႈ။ တေမီးလၢႆလၢႆလွင်ႈၶႃႈ။ ၵူၺ်းၵႃႈ သၵွႆးၼႆႉသမ်ႉ မၼ်းသမ်ႉၵႂႃႇၸွႆႈလႆႈၼႂ်းတွၼ်ႈတီႈလႂ်လႃႇၼႆ မၢင်ၸိူဝ်းၵေႃႈထၢင်ႇၽိတ်းဝႃႈ မၼ်းတေႁဵတ်းႁႂ်ႈဢၼ်ပဵၼ်ၶွင်ယႂ်ႇႁႃႉ သင်သိင်ႁႃႉၼႆ တေပဵၼ်ၸိူင်ႉၼႆၶႃႈၼေႃႈ။ ၵေႃႈမႄႈ ႁဝ်းၶႃႈမႃးၵႂႃႇတူၺ်းဝႃႈ ဢၼ်ပဵၼ်သၵွႆးၼႆႉ ၸွႆႈလႆႈဢီႈသင်ၽွင်ႈ။ ဢၼ်ပဵၼ်သၵွႆးၼႆႉသမ်ႉၼႆ မၼ်းတေႁဵတ်းႁႂ်ႈသဵၼ်ႈလိူတ်ႈၵႂၢင်ႈ ပေႃးဝႃႈသဵၼ်ႈလိူတ်ႈၵႂၢင်ႈ ဢမ်ႇၸႂ်ႈဝႃႈၵႂၢင်ႈတီႈၸွၵ်းတီႈၸဵင်ႇၼႆၶႃႈၼႃႇ။ မၼ်းတေႁဵတ်းႁႂ်ႈသဵၼ်ႈလိူတ်ႈၵႂၢင်ႈတင်းတူဝ် ႁႄၵေႃႈ မၼ်းတေႁဵတ်းႁႂ်ႈသဵၼ်ႈလိူတ်ႈႁဝ်းၼႆႉၵႂႃႇလႆႈလီ လူၺ်ႈတီႈမၼ်းတေဢမ်ႇမီးၶႆမၼ်းတီႈမႃးဢိုတ်းဝႆႉသဵၼ်ႈလိူတ်ႈၸိူင်ႉၼႆၶႃႈဢေႃႈ။ ပေႃးဝႃႈဢၼ်ပဵၼ်သဵၼ်ႈလိူတ်ႈၼႆႉ ဢၼ်ပဵၼ်သဵၼ်ႈလိူတ်ႈႁဝ်းၼႆႉၵႂႃႇလႆႈလီ ႁႄၵေႃႈ ဢမ်ႇမီးဢီႈသင်မႃးဢိုတ်းဝႆႉတီႈၶႆ တီႈသဵၼ်ႈလိူတ်ႈႁဝ်းႁႄၵေႃႈၼႆၸိုင် တူဝ်ၶိင်းၼႆႉတေႁုၼ်ႈမုၼ်း ယဝ်ႉၵေႃႈ ဢမ်ႇႁိူဝ်ႉငၢႆႈ။ ပေႃးဝႃႈပဵၼ်ၵူၼ်းၸၢႆးတီႈဢၼ်တိုၵ်ႉဢႃႇယုလဵၵ်ႉၼႆၵေႃႈ တူဝ်ၶိင်းတေႁုၼ်ႈမုၼ်း ယဝ်ႉၵေႃႈ ပေႃးပဵၼ်ၵူၼ်းၸၢႆးတီႈဢႃႇယုယႂ်ႇၼႆၵေႃႈ ပႃးယူႇလီတေၶႅမ်ႉ ယဝ်ႉၵေႃႈ ႁႅင်းၶၢမ်ႇတူဝ်ၶဝ်တေၶႅမ်ႉ ၸိူင်ႉၼႆပႃးၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈၼႆ ယွၼ်ႉပိူဝ်ႈသင်လႄႈ မၼ်းသမ်ႉၵႂႃႇၸွႆႈလႆႈၼႂ်းတၢင်းတွၼ်ႈတီႈ ပေႃးဝႃႈ ၽူႈယိင်း မႄႈႁိူၼ်း ပေႃႈႁိူၼ်းၼၼ်ႉၼႃႇၼေႃႈ မိူဝ်ႈၽွင်းၶဝ်ယူႇၸွမ်းၵၼ်ၸိူင်ႉၼၼ်လႄႈ သင်ႁႃႉႁႅင်းဢႃႈ မၼ်းသမ်ႉၸွႆႈလႆႈၼႂ်းတွၼ်ႈတီႈၼၼ်ႉပႃးလႃႇၼႆ။ ယဝ်ႉၵေႃႈ ႁဝ်းၶႃႈမႃးၵႂႃႇတူၺ်းၶႃႈ လၢတ်ႈသိုဝ်ႈသိုဝ်ႈမၼ်းၵေႃႈ ပေႃးဝႃႈပဵၼ်တီႈဢင်ႇၵႃႇၵူၼ်းၸၢႆးၶႃႈၼေႃႈ မၼ်းတေမီးသဵၼ်ႈလိူတ်ႈလဵၵ်ႉလဵၵ်ႉလွၵ်းလွၵ်းၼႆႉ ၼမ်ၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈသဵၼ်ႈလိူတ်ႈၸိူဝ်းၼၼ်ႉ ဢမ်ႇလႄႇလႆႈလီၵေႃႈ မၼ်းႁဵတ်းႁႂ်ႈၵူၼ်းၸၢႆးၵေႃႈ ၶဝ်မီးလွင်ႈယုမ်ႇယမ်တူဝ်လႄႈ ၶဝ်ဢမ်ႇၶႅမ်ႉလႅပ်ႈ ၽၢႆႇတၢင်းတီႈၶဝ်ယူႇၸွမ်းမႄႈၸဝ်ႈႁိူၼ်းၶဝ်ၼႆႉ တေပဵၼ်ၸိူင်ႉၼၼ်ၶႃႈ။ ႁဝ်းမႃးၸၢမ်းဝူၼ်ႉတူၺ်းႁၼ်လႆႈၵႅပ်ႈၵႅပ်ႈၵေႃႈ ပေႃးႁဝ်းၶႃႈမီးၼႃးလွၵ်း ၼႃးၼၼ်ႉၼႃႇၼႆႉ လွၵ်းၼႃး ႁႄၵေႃႈ ၼႃးလွၵ်းၼၼ်ႉသမ်ႉ ၼႆႉ ၸိုဝ်ႈၵေႃႈ ၼႃးတူင်ႇတၢင်ႇၼၼ်ႉသမ်ႉၼႆႉ ယွၼ်ႉပိူဝ်ႈၶွင်မၼ်းတၼ် ႁႄၵေႃႈ ၼမ်ႉဢမ်ႇၵႂႃႇၸူးလွၵ်းၼႃးၼၼ်ႉလႆႈ ၼမ်ႉဢမ်ႇၵႂႃႇလဵင်ႉလႆႈ လွၵ်းၼႃးၸိူဝ်းၼၼ်ႉလႆႈၼႆၵေႃႈ ဢၼ်ပဵၼ်ၶဝ်ႈလွၵ်းလၢႆးၸိူဝ်းၼၼ်ႉၵေႃႈ မၼ်းၵေႃႈတေဢမ်ႇလီလႆႈၶႃႈၼေႃႈ။ ယွၼ်ႉပိူဝ်ႈမၼ်းဢမ်ႇလႆႈၼမ်ႉ တေႃႈၼင်ႇၼၼ်ၼေႃႈ ၼႂ်းတူဝ်ၶိင်းၵူၼ်းႁဝ်းၵေႃႈ ဢၢင်ႈၵေႃႈ ပေႃးဝႃႈသဵၼ်ႈလိူတ်ႈဢမ်ႇလႄႇလႆႈလီတင်းတူဝ်ၼႆၵေႃႈ ႁဝ်းၶႃႈတေဢမ်ႇၶႅင်လႅင်းလႆႈၼၼ်ႉၼႃႇၼႄႇ။ ယဝ်ႉၵေႃႈ ဢၼ်ပဵၼ်သၵွႆးၼႆႉသမ်ႉ မၼ်းတေၸွႆႈႁဵတ်းႁႂ်ႈသဵၼ်ႈလိူတ်ႈႁဝ်းၼႆႉၵႂႃႇလႆႈလီ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၵူၼ်းၸၢႆးတီႈဢၼ်ၵိၼ်ဝႆႉသၵွႆးၼႆၸိုင် မၼ်းတေႁႄႉၵင်ႈလႆႈ ၼႂ်းတွၼ်ႈတီႈပဵၼ်တၢင်းပဵၼ် တၢင်းမၢၼ်ႈၶဝ်ႁွင်ႉဝႃႈ သွေးကြောပိတ် ၶႃႈၼေႃႈ။ တၢင်းတႆးႁဝ်းတေႁွင်ႉဝႃႈ သဵၼ်ႈလိူတ်ႈတၼ် ႁႄႉၵေႃႈ ႁဵတ်းႁႂ်ႈပဵၼ်တၢႆၽႃႇၵႂႃႇ ၸိူဝ်းၼၼ်ႉလႄႈသင်ႁႃႉၼႆ မၼ်းတေၸွႆႈလႆႈ ၼႂ်းတွၼ်ႈတီႈၼၼ်ႈၶႃႈဢေႃႈ။ မၼ်းတေဢမ်ႇႁဵတ်းႁႂ်ႈႁဝ်းၶႃႈပဵၼ်သဵၼ်ႈလိူတ်ႈတၼ်။ ယဝ်ႉၵေႃႈ တွၼ်ႈတႃႇၵူၼ်းတီႈ သၵွႆးၼႆႉသမ်ႉၼႆႉ ၵူၼ်းၸၢႆးၵူၺ်းႁႃႉၵိၼ်လႆႈၼႆႉ ဢမ်ႇၸႂ်ႈၶႃႈ။ ၵူၼ်းၸၢႆးၵေႃႈၵိၼ်လႆႈ ယဝ်ႉၵေႃႈ ၼၢင်းယိင်းၵေႃႈၵိၼ်လႆႈၶႃႈဢေႃႈ။ ဢၼ်ပဵၼ် ဒေါက်တာ သထဝီ ၵီႇရၶျဝၼၼ်ႇ ၶုၼ်မေႃဢၼ်လႆႈၸုမ်ႈၶူးဝႆႉၽၢႆႇ ဢၢင်ႈဢေႃႈ ပၢႆးဒေါက်တာၼႆႉၼႆႉ လႆႈဝႆႉ ဢၼ်ပဵၼ်ၸုမ်ႈၶူးပႃႇရၵူႇၼႆႉၼႆႉ မၼ်းၸၢႆး ၸူးၶိုၼ်းၽေႃႇဝႆႉပၼ်ဢီႈယႃၶႃႈၼေႃႈ၊ ပွင်းဝႆႉပၼ်ဢီႈယႃ တွၼ်ႈတႃႇတေပဵၼ်တၢင်းပဵၼ် သေႃးရီႇ တၢင်းပဵၼ်တၢႆၽၢၵ်ႇ ႁႂ်ႈႁၢႆလႆႈၼၼ်ႉၼႆႉ ပႃးသၵွႆးပႃးၶႃႈဢေႃႈ။ ယွၼ်ႉပိူဝ်ႈႁၢင်ႈလႃႇၼႆႉ ၵူၼ်းပဵၼ်တၢႆၽၢၵ်ႇၶဝ်ၼႆႉ မိူဝ်ႈတႄႇတႄႇမၼ်းမႃးၵေႃႈ တေယွၼ်ႉပိူဝ်ႈပဵၼ်တူၺ်းတူဝ် ပဵၼ်လိူတ်ႈၶိုၼ်ႈ ႁႂ်ႈၵေႃႈႁဵတ်းႁႂ်ႈပဵၼ်လိူတ်ႈၶိုၼ်ႈ ႁႂ်ႈၵေႃႈႁဵတ်းႁႂ်ႈသဵၼ်ႈလိူတ်ႈၶဝ်ဢမ်ႇလႄႇလႄႈ ႁႂ်ႈမၼ်းၵိုတ်းၵႂႃႇ။ ပေႃးဝႃႈသဵၼ်ႈလိူတ်ႈၶဝ်ၵိုတ်း သွေးကြောပိတ် ၼႆ သဵၼ်ႈလိူတ်ႈၶဝ်ၵိုတ်းၵေႃႈ ႁဵတ်းႁႂ်ႈ ဢၢင်ႈဢေႃႈ မၼ်းတၢႆၽၢၵ်ႇၵႂႃႇၵမ်းလဵဝ်ဢႃႈ။ သူပ်းမိတ်း ဢမ်ႇၸိုဝ်ႈၵေႃႈ တႃၽၢၵ်ႇမၼ်းတူင်ႉလႆႈၼႆႉ မၼ်းပဵၼ်ၸိူင်ႉၼႆ။ တႄႇတႄႇမႃးၵေႃႈ မၼ်းပဵၼ်ယွၼ်ႉပိူဝ်ႈတူၺ်းတူဝ်ၶႃႈၼေႃႈ ဢၼ်ပဵၼ်လိူတ်ႈၶိုၼ်ႈၶႃႈ ဢၼ်တၢႆၽၢၵ်ႇၼၼ်ႉ။ တႄႇဝႃႈ ပေႃးပဵၼ်သၵွႆးၼႆႉသမ်ႉၼႆႉ ၼၢင်းယိင်းၵေႃႈၵိၼ်လႆႈ ၵူၼ်းၸၢႆးၵေႃႈၵိၼ်လႆႈၶႃႈၼႃႇ ၼႂ်းတွၼ်ႈတီႈၼႆႉ။ ယဝ်ႉၵေႃႈ မၼ်းၶႅမ်ႉတေႃႇပႃးယူႇလီ ၵူၼ်းၸၢႆးတႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈ ပေႃးဝႃႈပဵၼ် ဢၼ်ပဵၼ် ၶလိပ်ႉပလႅတ်ႉ ယႃႁူဝ်လိူၼ်ၼၢင်းယိင်းတႄႉၵေႃႈ ၵူၼ်းၸၢႆးၵိၼ်ဢမ်ႇလႆႈၶႃႈၼႃႇ။ ဢၼ်ၼႆႉ ဢၼ်ပဵၼ်သၵွႆးတႄႉၵေႃႈ ၵူၼ်းယိင်းၵိၼ်လႆႈပႃးၶႃႈ။ ၵူၺ်းၵႃႈ သၵွႆး ၶလိပ်ႉပလႅတ်ႉၼႆႉ ယႃႁူဝ်လိူၼ်ၼၢင်းယိင်းၼႆႉ ၵူၼ်းယိင်းၵိၼ်ဢမ်ႇ ဢေႃႈ ၵူၼ်းၸၢႆးၵိၼ်ဢမ်ႇလႆႈၶႃႈ။ ယွၼ်ႉပိူဝ်ႈသင်လႃႇၼႆ ဢၼ်ၼႆႉမၼ်းတေမီးထၢတ်ႈလၢႆလၢႆမဵဝ်း တီႈဢၼ်ၼႂ်းတူဝ်ၶိင်းၼၢင်းယိင်းႁဝ်းၶႃႈလူဝ်ႇၶႃႈ။ ဢၼ်ၵေႃႈ တွၼ်ႈတႃႇႁူဝ်လိူၼ်ႁဝ်းၶႃႈတေမႃးလီ တွၼ်ႈတႃႇဢၼ်ပဵၼ် ၼႂ်းႁူင်းလုၵ်ႈႁဝ်းၶႃႈတေသႅၼ်ႈသႂ် ယဝ်ႉၵေႃႈ တွၼ်ႈတႃႇတေႁဵတ်းႁႂ်ႈသၢၼ်ၼိူဝ်ႉသၢၼ်ၼင်ႁဝ်းၶႃႈယမ်းလီ ၸိူဝ်းၼၼ်ႉလႄႈသင်ႁႃႉၼႆ မၼ်းတေမီးလၢႆလၢႆမဵဝ်းၶႃႈ ၵူၼ်းၸၢႆးၵိၼ်ဢမ်ႇလႆႈၶႃႈၼႃႇ ၶလိပ်ႉပလႅတ်ႉၼႆႉတႄႉၵေႃႈ။ ယဝ်ႉၵေႃႈ တေၶိုၼ်းၼႄပၼ်ဝႃႈ ဢီႈသင်ၵေႃႈ ဢၼ်ပဵၼ်ယႃႁူဝ်လိူၼ်ၼႆႉ မၼ်းပႃးဢီႈသင်လၢႆလၢႆလႄႈ ၵူၼ်းဢၼ်ပဵၼ် သၵွႆးၶႃႈၼေႃႈ ယႃႁႅင်းၵူၼ်းၸၢႆးၼႆႉ မၼ်းပႃးဢီႈသင်လၢႆလၢႆၼႆႉ တေၶိုၼ်းဢဝ်ဝႆႉပၼ်တၢင်းၼႂ်းၶွမ်ႇမႅၼ်ႉၼႆႉၶႃႈၼႃႇ တေဢဝ်ဝႆႉပၼ်တၢင်းၼႂ်းၶွမ်ႇမႅၼ်ႉၼႆႉၶႃႈ။ ယဝ်ႉၵေႃႈ ဝီႇတီႇဢူဝ်ႇဢၼ်ၶုၼ်မေႃလၢတ်ႈဝႆႉၽၢႆႇတၢင်းထႆးၶႃႈၼေႃႈ ယဝ်ႉၵေႃႈ ၵႂႃႇလဵပ်ႈႁဵၼ်းတူၺ်းလၢႆလၢႆဢၼ်လႆႈၶႃႈၼႃႇ ဝႃႈယွၼ်ႉပိူဝ်ႈသင်လႄႈဢမ်ႇမီးလုၵ်ႈလႆႈ ၼႆ ၸိူင်ႉၼႆၶႃႈၼေႃႈ။ ဢၼ်ပဵၼ်ၵူၼ်းၸၢႆးဢမ်ႇမီးလုၵ်ႈလႆႈႁႄႉၵေႃႈ ႁဵတ်းႁႂ်ႈၶႆႇဢသုၸိဢမ်ႇၶႅင်လႅင်းၵေႃႈ မၼ်းတေမီးယူႇလၢႆလွင်ႈတၢင်းၼႆၶႃႈ။ ၶႃႈတေၶိုၼ်းပိၼ်ႇပဵၼ်တၢင်းတႆး တွၼ်ႈတႃႇၸိူဝ်းတီႈပီႈၼွင်ႉတီႈဢၼ်ဢမ်ႇပွင်ႇၸႂ်ၽၢႆႇတၢင်းထႆးၶႃႈၼေႃႈ။ ယဝ်ႉၵေႃႈ သဵၼ်ႈတီႈဢၼ်တေထုၵ်ႇဢွၵ်ႇပၼ်ဢသုၸိတၼ် ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈၼႆႉ ယွၼ်ႉပိူဝ်ႈလႆႈႁပ်ႉသၢၼ်ၶေႇမီၼမ်ၼႃႇဢလႃးႁႄႉၵေႃႈ ႁဵတ်းႁႂ်ႈဢၼ်ပဵၼ်ၶႆႇဢသုၸိဢမ်ႇၶႅင်လႅင်းၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၸႂ်သုၵ်ႉသၵ်ႉ ၸိူဝ်းၼႆႉၵေႃႈ မၼ်းႁဵတ်းႁႂ်ႈပဵၼ်ၵႂႃႇလႆႈလွင်ႈတၢင်းတီႈဝႃႈ ၶႆႇဢသုၸိဢမ်ႇၶႅင်လႅင်းႁႄႉၵေႃႈ ဢမ်ႇပႃးတွင်ႉလႆႈၼႆ ၸိူင်ႉၼႆပႃးၶႃႈ။ ၼႆႉပဵၼ်ၽၢႆႇပၼ်ႁႃၽၢႆႇတၢင်းၵူၼ်းၸၢႆးၶႃႈၼႃႇ။ လွင်ႈၸိူဝ်းၼႆႉၵေႃႈ ႁဝ်းၶႃႈလီလဵပ်ႈႁဵၼ်းဝႆႉတႄႉတႄႉ ယွၼ်ႉပိူဝ်ႈႁၢင်ႈမၼ်းပဵၼ်လွင်ႈယႂ်ႇ ယဝ်ႉၵေႃႈ မၼ်းပဵၼ်လွင်ႈလမ်ႇလွင်ႈဢၼ်ၼိုင်ႈ ယဝ်ႉၵေႃႈ မၼ်းတႄႉတႄႉမၼ်းယဝ်ႉၼႆ လွင်ႈၸိူဝ်းၼႆႉ မၼ်းဢမ်ႇၸႂ်ႈလွင်ႈလီဢၢႆၶႃႈၼေႃႈ။ ယဝ်ႉၵေႃႈ မၼ်းဢမ်ႇၸႂ်ႈလွင်ႈလိူင်ႇၸိူင်း ယဝ်ႉၵေႃႈ ၵူၼ်းၵူႈၵေႃႉ ဢမ်ႇဝႄႈႁူဝ်လႆႈယူႇယဝ်ႉဢႃႈ ဢမ်ႇဝႄႈႁူဝ်လွတ်ႈယူႇယဝ်ႉဢႃႈ ဢၼ်ၼႆႉဢၼ်ၼိုင်ႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈတႄႉတႄႉယဝ်ႉၼႆ တဵမ်ဢဝ်လွင်ႈႁွမ်သွင်ၸိူဝ်းၼႆႉလႄႈသင်ႁႃႉၼႆ လွင်ႈႁႂ်ႈၼႃႈႁိူၼ်းမူၼ်းၼႆႉၼႆႉ မၼ်းဢိင်ၼိူဝ်ပႃး ၵဵဝ်ႇၵပ်းၸိူဝ်းၼႆႉပႃးမိူၼ်ၵၼ်။ မၢင်ၸိူဝ်းႁဵတ်းသင်လႄႈ ၵူၼ်းၸၢႆးၵႂႃႇမီးမေးၼွႆႉ တင်းတင်းတီႈမေးလူင်ၶဝ်ဢမ်ႇႁၢင်ႈလီၵျႃႉ တင်းမေးၼွႆႉၶဝ်ဢမ်ႇႁၢင်ႈလီ ႁႅင်းလႄႈ ၵူၼ်းၸၢႆးႁၢမ်ႈၵႂႃႇမီးမေးၼွႆႉလႃႇၼႆ ယွၼ်ႉပိူဝ်ႈဝႃႈ ဢၼ်ပဵၼ်ၽၢႆႇတၢင်းၼၢင်းယိင်းၶဝ် ဢမ်ႇၸွမ်းၸႂ်ပၼ်ၶဝ်လႆႈ ႁႄႉလႄႈ ႁဵတ်းႁႂ်ႈၶဝ်သမ်ႉၵႂႃႇမီးမေးၼွႆႉၶႃႈၼေႃႈ။ မၢင်ၸိူဝ်းၵေႃႈ ၼၢင်းယိင်းမီးၽူဝ်ယူႇယဝ်ႉ ႁဵတ်းသင်လႄႈသမ်ႉၵႂႃႇမီးၽူဝ်ၼွႆႉလႃႇ ဝႃႈၸိူင်ႉၼႆၵေႃႈၼႆ ယွၼ်ႉပိူဝ်ႈဝႃႈ ၽၢႆႇတၢင်းၵူၼ်းၸၢႆးၶဝ် ဢမ်ႇၸွမ်းၸႂ်ပၼ်ၶဝ်လႆႈ လႄႈ မၼ်းၸူးႁဵတ်းႁႂ်ႈ ဢၼ်ပဵၼ်ၽၢႆႇၵူၼ်းယိင်းၼၼ်ႉ ၵႂႃႇမီးၽူဝ်ၼွႆႉ ၸိူင်ႉၼႆၵေႃႈမီးၶႃႈၼေႃႈ။ မၢင်ၸိူဝ်းၵေႃႈ ယၢမ်ႈႁၼ်ပိူၼ်ႈဝႃႈ ၸိူင်ႉၼၼ်လႄႈသင်ႁႃႉၼႆ ႁဝ်းၵႆႉလႄႇၵႂႃႇ ႁဝ်းၵႆႉလႄႇၵႂႃႇထတ်းသၢင်ပိူၼ်ႈၶႃႈၼေႃႈ။ ပိူၼ်ႈပဵၼ်ၸိူင်ႉၼၼ်ယဝ်ႉ ပိူၼ်ႈပဵၼ်ၸိူင်ႉၼႆယဝ်ႉၼႆ တင်းတင်းတီႈပိူၼ်ႈၵေႃႈမီးပၼ်ႁႃ ၽၢႆႇတၢင်းတူဝ်ၶဝ်ၼၼ်ႉၼႃႇၼေႃႈ။ ၵူၺ်းၵႃႈ တႆးႁဝ်းၵမ်ႈၽွင်ႈၼႆႉ ႁဝ်းၶႃႈလဵပ်ႈႁဵၼ်းၼႆႉ ဢမ်ႇၸိုဝ်ႈၵေႃႈ ႁဝ်းၶႃႈပေႃးလၢတ်ႈလွင်ႈၵဵဝ်ႇၵပ်းလူၺ်ႈလွင်ႈၸိူင်ႉၼႆမႃးၼႆႉ တေဝႃႈႁင်းၵၼ်ဝႃႈ လိူင်ႇ ၸိူင်း ၸိူဝ်းၼႆႉလႄႈသင်ႁႃႉၼႆ မၼ်းႁဵတ်းႁႂ်ႈဢမ်ႇပိုတ်ႇၸႂ်တေႃႇၵၼ်။ ပေႃးဝႃႈဢမ်ႇပိုတ်ႇၸႂ်တေႃႇၵၼ်ၵေႃႈ ဢမ်ႇမီးလွင်ႈပိုတ်ႇပၢင်ႇၵၼ်ၵေႃႈ မၼ်းႁဵတ်းႁႂ်ႈ ထႅင်ႈၽၢႆႇတၢင်းတၢင်းၼိုင်ႈ ဢမ်ႇႁၢၼ်ႉၸႂ်လႄႈ ဢမ်ႇပဵင်းပေႃးလႄႈ ၸိူဝ်းၶိုၼ်း ၶဝ်လႄႈၵႂႃႇ မီးလွင်ႈပၼ်ႁႃ ၸိူဝ်းတီႈၶႃႈလၢတ်ႈမႃးမိူဝ်ႈၵႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈလွင်ႈၵေႃႈ သုၼ်ႇတူဝ်ၸဝ်ႈၵဝ်ႇၵေႃႈ ၶႂ်ႈလဵပ်ႈႁဵၼ်းပႃး ၼမ်ၼမ်ပႃးၶႃႈၼေႃႈ။ တႄႉႁဝ်းၶႃႈ ပွင်ႇၸႂ်ၽၢႆႇတၢင်းမၢၼ်ႈႁႃႉ ဢမ်ႇၸႂ်ႈၵေႃႈ ပွင်ႇၸႂ်ၽၢႆႇတၢင်းထႆးႁႃႉၼႆ ဢမ်ႇၸႂ်ႈၵေႃႈ ပွင်ႇၸႂ်ၽၢႆႇတၢင်းဢင်းၵိတ်ႉႁႃႉၼႆၵေႃႈ ၼိုင်ႈၶိုၼ်းလီၶႃႈၼႄ။ ယဝ်ႉၵေႃႈ မိူဝ်ႈၶႃႈပႆမႃး မိူဝ်ႈၶႃႈယူႇတီႈဝၢၼ်ႈ မိူဝ်ႈၶႃႈပႆမႃးတီႈမိူင်းထႆးၼႆ တေမီးမေႃယႃၶႃႈၼေႃႈ တီႈၼႂ်းၸုမ်းၼႆ တီႈၼႂ်းဝဵင်းလႄႈသင်ႁႃႉၼႆ တေမႃးပၼ်ပိုၼ်ႉႁူႉတီႈဝၢၼ်ႈၶႃႈ ဢဝ်ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉ။ ယဝ်ႉၵေႃႈၼႆ တေႁွင်ႉၵူၼ်းတီႈဝၢၼ်ႈႁႂ်ႈၵေႃႈ ပဵၼ်ပၢင်ၵုမ်ၸိူဝ်းၼႆႉ ႁႂ်ႈၵေႃႈပၼ်ၶႃႈၼေႃႈ ပၼ်ပိုၼ်ႉႁူႉပၢႆးႁၼ်။ ၵူၺ်းၵႃႈ ၵမ်ႈၽွင်ႈၵေႃႈ ဢွၼ်ၵၼ်ၶူဝ် ႁႂ်ႈၵေႃႈဢၢႆ ႁႂ်ႈၵေႃႈ ဢူဝ်း ၼႆ ၶဝ်မႃးလၢတ်ႈၸိူင်ႉၼႆၸိူင်ႉၼႆဝႃႈ သင်သင်ၸိူင်ႉၼႆၵေႃႈမီးၶႃႈၼေႃႈ။ တႄႉတႄႉမၼ်းယဝ်ႉ ဢၼ်ၼႆႉမၼ်းၵိုင်ႇလီႁူႉတႄႉတႄႉ။ ယဝ်ႉၵေႃႈ မၼ်းလွင်ႈယႂ်ႇႁႅင်းၼႃႇ ၼႃႈႁိူၼ်းတေတႅၵ်ႇယၢႆႈၵၼ်ႁႃႉ ဢမ်ႇၸႂ်ႈၵေႃႈ ၼႃႈႁိူၼ်းတေမူၼ်းႁႃႉၼႆၵေႃႈ မၼ်းဢိင်ၼိူဝ်ဢၼ်ၼႆႉဢၼ်ၼိုင်ႈ ၼွၵ်ႈလိူဝ်သေတၢင်ႇတၢင်ႇလွင်ႈယဝ်ႉၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇၼႆႉၼႆ ၶေႃႈမုၼ်းတဵမ်ထူၼ်ႈလႄႈသင်ႁႃႉ ဢမ်ႇၸႂ်ႈၵေႃႈ မီးလွင်ႈၶေႃႈထၢမ်ၸိူင်ႉႁိုဝ်လႄႈသင်ႁႃႉၼႆ ၸူဝ်ႈၶိုၼ်းထၢမ်မႃးလႆႈၶႃႈၼႃႈ။ ၶႃႈၵေႃႈတေၶိုၼ်း ၸွမ်းၼင်ႇၶႃႈလဵပ်ႈႁဵၼ်းထိုင် ၸွမ်းၼင်ႇတီႈၶႃႈႁူႉၼႆၵေႃႈ ၶႃႈတေမႃးလၢတ်ႈၼႄ။ ယဝ်ႉၵေႃႈ ဢၼ်ၶႃႈဢမ်ႇႁူႉၵေႃႈ ပေႃးၶႃႈလဵပ်ႈႁဵၼ်းထိုင်လႆႈၵေႃႈ ၶႃႈၵေႃႈတေလဵပ်ႈႁဵၼ်းႁႂ်ႈၵေႃႈ ၶိုၼ်းမႃးလၢတ်ႈၼႄပၼ်ၶိုၼ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ႁႂ်ႈမီးလုၵ်ႈဝႆးဝႆးၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈလႆႈၼႃႈႁိူၼ်းဢုၼ်ႇၸႂ် ၸွမ်းၼင်ႇဢၼ်ၸဝ်ႈၵဝ်ႇမုင်ႈမွင်း ႁႂ်ႈၵေႃႈ ဢၼ်ၶႂ်ႈသၢင်ႈၸူဝ်ႈပၢၼ်ၼၼ်ႉသေၵမ်းၼႆလႄႈ ၸူဝ်ႈၶိုၼ်းယွၼ်း ၶေႃႈတႅတ်ႈဝႆႉၵွၼ်ႇတီႈၼႆႈၶႃႈ။ မႂ်ႇသုင်ၶႃႈ။